မႂ်ႇသုင် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 22 လိူၼ်ထီႉ 5 ပီ 2023။ မိူဝ်ႈၼႆႉၵေႃႈ ၶႃႈတေပႃးဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ဢိင်းၵလၢၼ်ႇ ပရီးမီးယႃးလိၵ်ႈ လႄႈတင်း ၵျႃႇမၼ်ႇ ပုၼ်ႇတလီႇၵႃႇ ဢၼ်လႆႈလူင်းၶႄႉၶဵင်ႇၵၼ်ၵႂႃႇ မိူဝ်ႈၶမ်ႈဝႃးၼႆႉ ၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းၵၼ်တီႈ ဢိင်းၵလၢၼ်ႇ ပရီးမီးယႃးလိၵ်ႈ တင်းၼႆႉၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ပဵၼ်ပွႆးၸႅၼ်ႇထီႉ 37 ၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ဝႅတ်ႉႁႅမ်း ယူႇၼၢႆႉတႅတ်ႉၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ လိတ်ႉ ယူႇၼၢႆႉတႅတ်ႉၼၼ်ႉၵႂႃႇ 3-1၊ ပရၢႆႉတၼ်ႇၼၼ်ႉၵေႃႈ ဢဝ်ပေႉ သဝ်ႉႁႅမ်ႇတၼ်ႇၵႂႃႇ 3-1 မိူၼ်ၵၼ်လႄႈ မႅၼ်းၶျႅတ်ႉသတႃႇသီးတီးၼၼ်ႉၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ ၶျႄးသီးၼၼ်ႉၵႂႃႇ 1-0 ၼႆၶႃႈဢေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ပဵၼ် မႅၼ်းၶျႅတ်ႉသတႃႇသီးတီး ၼႆၶႃႈၼေႃႈ မီးယူႇ 88 မၢႆ။ မိူဝ်ႈဝႃးၼႆႉၵေႃႈ ပဵၼ်ဢၼ်ယုၵ်ႉထႅၼ်ႈ တေႃႇၼႃႈ ၽူႈပၼ်ႁႅင်း ၼႂ်းဝၢင်းၵႂႃႇယဝ်ႉ လီငၢမ်းၼႆၶႃႈဢေႃႈ။ ထီႉသၢမ်ၼၼ်ႉၵေႃႈ ပဵၼ် ၼိဝ်းၶႃႇသႄႇ ယူႇၼၢႆႉတႅတ်ႉ လႄႈ ထီႉသီႇၼၼ်ႉၵေႃႈ ပဵၼ် မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ ၼႆၶႃႈၼေႃႈ မီးယူႇၵေႃႈ 69 မၢႆ။ သွင်ၸုမ်းၼႆႉ ပေႃးဝႃႈဢဝ်ပေႉထႅင်ႈၵေႃႈ ပွႆးပၼ်ၼႆၸိုင် ၸုမ်းၶဝ်ၼၼ်ႉၵေႃႈ တေလႆႈၶဝ်ႈၵႂႃႇလဵၼ်ႈ ၶျႅမ်ႇပီႇယၼ်ႇလိၵ်ႈ ပေႃးပီၼႃႈၼႆၶႃႈၼေႃႈ။ ၸဝ်ႈၵေႃႈ တေပဵၼ်ၵၢၼ်သူင်ႇ လီႇဝႃႇပူး တီႈယူႇထီႉႁႃႈၼၼ်ႉ ၶဝ်ႈၵႂႃႇလဵၼ်ႈ ယူႇရူဝ်ႇပႃႇလိၵ်ႈတႅၼ်းၼႆၶႃႈၼေႃႈ။ ထီႉႁူၵ်းၼၼ်ႉၵေႃႈ ပဵၼ် ပရၢႆႉတၼ်ႇ ၼႆၶႃႈၼေႃႈ ၵေႃႈတေလႆႈၶဝ်ႈၵႂႃႇလဵၼ်ႈ ယူႇရူဝ်ႇပႃႇလိၵ်ႈ ၸွမ်းလီႇဝႃႇပူး ၼႆၶႃႈၼေႃႈ။ လႆႈဝႃႈပဵၼ်ပွၵ်ႈဢွၼ်တၢင်းသုတ်း ၼႂ်းသိုၵ်းပိုၼ်း ပရၢႆႉတၼ်ႇ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ထီႉၸဵတ်းၼၼ်ႉၵေႃႈ ပဵၼ် ဢႅတ်ႉသတၼ်ႇဝီးလႃး ၼႆၶႃႈၼေႃႈ ၵေႃႈတေလႆႈၶဝ်ႈၵႂႃႇလဵၼ်ႈ ယူႇၾႃႇ ၶွၼ်ႇၾႃႇရႅၼ်ႉလိၵ်ႈ ၼႆၶႃႈၼေႃႈ။ ထီႉ 14 မိူၼ်ၸိူင်ႉၼင်ႇ ဝႅတ်ႉႁႅမ်း ယူႇၼၢႆႉတႅတ်ႉၼၼ်ႉၵေႃႈ လႆႈၶဝ်ႈ ယူႇၾႃႇ ၶွၼ်ႇၾႃႇရႅၼ်ႉလိၵ်ႈ ၶၼ်ႈတွၼ်ႈၾၢႆႇၼႄႇ ႁိမ်ၵၼ်ၵွၵ်းသူး ၼႆၶႃႈၼေႃႈ။ ၵေႃႈၺႃးၵၼ်တင်း ၾီႇဢူဝ်ႇရႅၼ်ႇတီးၼႃးလႄႈ သင်ၸိူဝ်ႉဝႃႈ ၸုမ်းၶဝ်ၼၼ်ႉ လႆႈ ယူႇၾႃႇ ၶွၼ်ႇၾႃႇရႅၼ်ႉလိၵ်ႈၵႂႃႇၵေႃႈ ပီၼႃႈၼၼ်ႉၵေႃႈ ၸုမ်းၶဝ်ၵေႃႈ တေလႆႈၶဝ်ႈၵႂႃႇလဵၼ်ႈ ၼႂ်းယူႇရူဝ်ႇပႃႇလိၵ်ႈ ၼႆၶႃႈၼေႃႈ။ ထီႉ 15 မိူၼ်ၸိူင်ႉၼင်ႇ ပွၼ်းမွတ်ႉ လႄႈ ထီႉ 16 မိူၼ်ၸိူင်ႉၼင်ႇ ၼွတ်ႉတိင်ႇႁႅမ်ႇ ၾေႃးရႅတ်ႉၼၼ်ႉၵေႃႈ လွတ်ႈတူၵ်းၸၼ်ႉယဝ်ႉ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ထီႉ 17 မိူၼ်ၸိူင်ႉၼင်ႇ ဢႄႇဝႃႇတၼ်ႇၼၼ်ႉ တေပႆႇလွတ်ႈ ၼႆၶႃႈၼေႃႈ။ တေလႆႈဝႃႈ ၶႄႉၶဵင်ႇၵၼ် တေႃႇထိုင်ပွႆးၸႅၼ်ႇၵမ်းလိုၼ်းသုတ်းၼၼ်ႉ ၼႆၶႃႈၼေႃႈ။ ၵိုတ်းယူႇထႅင်ႈပွႆးၼိုင်ႈ သင်ၸိူဝ်ႉဝႃႈ ဢႄႇဝႃႇတၼ်ႇၼၼ်ႉ ဢမ်ႇသုမ်းၵေႃႈ တေလႆႈဝႃႈ မီးတိုဝ်ႉတၢင်း တႃႇတေလွတ်ႈတူၵ်းၸၼ်ႉယဝ်ႉ ၼႆၶႃႈၼေႃႈ။ မႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈ ၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ဢိူဝ်ႇလိင်း ႁႃႇလၢၼ်ႇ ၶွင် မႅၼ်းၶျႅတ်ႉသတႃႇသီးတီး ၼႆၶႃႈၼေႃႈ သၢင်ႈၵႂႃႇယဝ်ႉ 36 ၵူဝ်း။ ပွႆးၸႅၼ်ႇထီႉ 37 ပုၼ်ႈတႃႇၼႂ်းၶမ်ႈၼႆႉၵေႃႈ တိုၵ်ႉၵိုတ်းယူႇထႅင်ႈၼိုင်ႈၵူႈ ၼႆၶႃႈၼေႃႈ။ ၵေႃႈပဵၼ် ၼိဝ်းၶႃႇသႄႇ ယူႇၼၢႆႉတႅတ်ႉ ၵေႃႈတေၺႃးၵၼ်တင်း လႅတ်ႉသတႃႇသီးတီး ၼႆၶႃႈဢေႃႈ။ ၵမ်းၼႆႉ ၶႃႈၶႃႈမႃးတူၺ်း ၼႂ်းၵျႃႇမၼ်ႇ ပုၼ်ႇတလီႇၵႃႇ ၵၼ်ၽွင်ႈ ၼႆၶႃႈၼေႃႈ။ ဢၼ်လူင်းၶႄႉၶဵင်ႇၵၼ်ၵႂႃႇ မိူဝ်ႈၶမ်ႈဝႃးၼႆႉၵေႃႈ ပဵၼ်ပွႆးၸႅၼ်ႇထီႉ 33 လႄႈ ပဵၼ်ပွႆးၸႅၼ်ႇဢွၼ်တၢင်း တီႈတေယဝ်ႉပၢင်ၶႄႉၶဵင်ႇ ထႅင်ႈၼိုင်ႈပွႆး ၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ မၢႆး 05 ၵေႃႈ သုမ်းပၼ် သတုတ်ႉၵၢတ်ႉၵႂႃႇ 1-4 လႄႈ ဢွၵ်ႉဝုၵ်ႉၼၼ်ႉၵေႃႈ သုမ်းပၼ် မိူၼ်ၸိူင်ႉၼင်ႇ ပူဝ်ႇရုသီႇယႃႇ တွတ်ႉမုၼ်ႉၼၼ်ႉၵႂႃႇ 0-3 ၼႆၶႃႈဢေႃႈ။ မႃးတေႃႇၵၼ်တီႈ ၶပ်ႉမၢႆၸႅၼ်ႇ ထွပ်ႉ 7 ၵၼ်ၽွင်ႈ ၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ပဵၼ် ပူဝ်ႇရုသီႇယႃႇ တွတ်ႉမုၼ်ႉ ၼႆၶႃႈၼေႃႈ မီးယူႇ 70 မၢႆ။ ပၢင်ၶႄႉၶဵင်ႇ ၵိုတ်းယူႇထႅင်ႈၼိုင်ႈပွႆးၵူၺ်းလႄႈ ပေႃးဝႃႈ ၸုမ်းၶဝ်ၼၼ်ႉ ဢဝ်ပေႉလႆႈထႅင်ႈပွႆးၼိုင်ႈၵေႃႈ ၸုမ်းၶဝ်ၵေႃႈ တေလႆႈထႅၼ်ႈၵွၵ်းသူး မိူၼ်ၸိူင်ႉၼင်ႇ ၵျႃႇမၼ်ႇ ပုၼ်ႇတလီႇၵႃႇ ပီ 2022 ပီ 2023 ၼႆႉၵႂႃႇၵမ်းလဵဝ် ၼႆၶႃႈၼေႃႈ။ ထီႉသွင်ၼၼ်ႉၵေႃႈ ပဵၼ် ပၢႆးယၢၼ်ႇ မိဝ်းၼိၵ်ႉ ၼႆၶႃႈၼေႃႈ မီးယူႇ 68 မၢႆ လႄႈ ထီႉသၢမ်ၼၼ်ႉၵေႃႈ ပဵၼ် RB လၢႆႉသိၵ်ႉ ၼႆၶႃႈၼေႃႈ မီးယူႇ 63 မၢႆ။ တွတ်ႉမုၼ်ႉ ပၢႆးယၢၼ်ႇ လႄႈတင်း RB လၢႆႉသိၵ်ႉ ၼႆႉ တေလႆႈဝႃႈ ၶဝ်ႈၵႂႃႇပိတ်ႉၼႂ်း ယူႇၾႃႇ ၶျႅမ်ႇပီႇယၼ်ႇလိၵ်ႈယဝ်ႉ ၼႆၶႃႈၼေႃႈ။ ထီႉသီႇ ယူႇၼႂ်းပႃႇလိၼ်ႇ လႄႈ ထီႉႁႃႈ ၾရၢႆးဝုၵ်ႉၼၼ်ႉ မၢႆမၼ်းတဝ်ႈၵၼ် မီးယူႇၵေႃႈ 50 ၵႂႃႇမၢႆလႄႈ ႁိုဝ်ၵေႃႈ တေလႆႈၶႄႉၶဵင်ႇၵၼ် တေႃႇထိုင်ပွႆးၸႅၼ်ႇၵမ်းလိုၼ်းသုတ်း ၼႆၶႃႈၼေႃႈ။ ၵူဝ်းလႆႈၵူဝ်းသုမ်းၼၼ်ႉၵေႃႈ ပဵၼ် ၾရၢႆးဝုၵ်ႉ လီၵႂႃႇဢိတ်းၼိုင်ႈ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပေႉၼင်ႇၵၼ်တင်းသွင်ပွႆး ဢမ်ႇၼၼ်ၵေႃႈ သုမ်းၼင်ႇၵၼ်တင်းသွင်ပွႆးၵေႃႈ တိုဝ်ႉတၢင်းတႃႇ ၾရၢႆးဝုၵ်ႉ တေလႆႈၶဝ်ႈၵႂႃႇပိတ်ႉၶျႅမ်ႇပီႇယၼ်ႇယဝ်ႉ ၼႆၶႃႈၼေႃႈ။ ၸုမ်းလႂ်တေလႆႈထီႉႁႃႈၼၼ်ႉၵေႃႈ တေလႆႈၵႂႃႇလဵၼ်ႈ ယူႇရူဝ်ႇပႃႇလိၵ်ႈ ၼႆၶႃႈၼေႃႈ။ ၸုမ်းလႂ်တေလႆႈထီႉႁူၵ်းၼၼ်ႉၵေႃႈ တေလႆႈၵႂႃႇလဵၼ်ႈ မိူၼ်ၸိူင်ႉၼင်ႇ ယူႇၾႃႇ ၶွၼ်ႇၾႃႇရႅၼ်ႉလိၵ်ႈ ၼႆၶႃႈၼေႃႈ။ မႃးတေႃႇၵၼ် ၼႂ်းသူၼ်းတူၵ်းၸၼ်ႉ သၢမ်ၸုမ်းၼၼ်ႉၽွင်ႈ ၼႆၶႃႈၼေႃႈ။ ထီႉ 16 ၼၼ်ႉၵေႃႈ ပဵၼ် ပူဝ်ႇၶုမ်ႇ ၼႆၶႃႈၼေႃႈ မီးယူႇ 32 မၢႆ။ ထီႉ 17 ၼၼ်ႉၵေႃႈ ပဵၼ် သႃႇၵေႇ 04 ၼႆၶႃႈၼေႃႈ မီးယူႇ 31 မၢႆ လႄႈ ထီႉ 18 ၼၼ်ႉၵေႃႈ ပဵၼ် ႁွပ်ႉၾႅၼ်ႇႁႅမ်ႇ ၼႆၶႃႈၼေႃႈ မီးယူႇ 26 မၢႆ။ မႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈ ၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ၼိၵ်ႉလၢတ်ႉ ၽူႇၶုင်ႇ ၶွင် ဝူဝ်ႇတႃႇၾၢႆႇမႅၼ်ႉ ၼႆၶႃႈၼေႃႈ သၢင်ႈၵႂႃႇယဝ်ႉ 16 ၵူဝ်း။ ပွႆးၸႅၼ်ႇထီႉ 34 ၼၼ်ႉၵေႃႈ တေလူင်းၶႄႉၶဵင်ႇၵၼ် ၼႂ်းဝၼ်းသဝ်ၼႃႈၼၼ်ႉ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ တွတ်ႉမုၼ်ႉၼၼ်ႉၵေႃႈ တေၺႃးၵၼ်တင်း မၢႆး 05။ သွင်ၸုမ်းၼၼ်ႉၵေႃႈ သင်ၸိူဝ်ႉဝႃႈ တွတ်ႉမုၼ်ႉ ပေႉၵႂႃႇၵေႃႈ လႆႈထႅၼ်ႈၵွၵ်းသူးၵႂႃႇၵမ်းလဵဝ် ၼႆၶႃႈၼေႃႈ။ ၵူဝ်းလုၼ်းၵေႃႈ တေၺႃးၵၼ်တင်း ပၢႆးယၢၼ်ႇ မိဝ်းၼိၵ်ႉ ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ ဝႆႉမီးၶၢဝ်ႇၶိုပ်ႈၼႃႈၸိူင်ႉႁိုဝ်ၼႆ ၶႃႈၸင်ႇဢဝ်မႃးလၢႆးငၢၼ်းၼႄ ႁႂ်ႈၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ႁူႉၵႂႃႇၸွမ်းၵၼ် ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵျိုၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၾၢၵ်ႇတိတ်းတၢမ်းပၼ် တၢင်းၶျွင်ႈ ယူႇထုပ်ႉ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈၽွင်ႈ ၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။